မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းတွၼ်ႈၼႆႉၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတူင်ႉၼိုင် ၼႂ်းဝၼ်းထီႉ 12 ဢၼ်ဝႃႈ ဝၼ်းမိူင်းႁူမ်ႈတုမ် ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဝၼ်းမိူင်းႁူမ်ႈတုမ် ၵူၼ်းမိူင်းၶွမ်ႈၶတ်းၼႄၵၢင်ၸႂ် ၼႂ်းႁူဝ်ၶေႃႈဢၼ်မီးၸိုဝ်ႈဝႃႈ လိၵ်ႈႁူမ်ႈမၢႆပၢင်လူင်လႄႈ မိူင်းႁူမ်ႈတုမ်ၾႅတ်ႇတရႄႇ။ ဝၼ်းထီႉ 12 လိူၼ်ထူၼ်ႈ 2 ပီ 2022 ၼႆႉ ပဵၼ်ဝၼ်းမိူင်းႁူမ်ႈတုမ် ၶွပ်ႈၶူပ်ႇထူၼ်ႈ 75 ပီ ၶွင်ႇသီႇတပ်ႉသိုၵ်း ၼၸၵ လႄႈ မူႇၸုမ်းဢၼ်မီးတႂ်ႈၶွင်ႇသီႇတပ်ႉသိုၵ်းၶဝ် ဢွၼ်ၸတ်းႁဵတ်းပၢင်ပွႆးမိူင်းႁူမ်ႈတုမ် တီႈဝဵင်းလူင်ၼေႇပျီႇတေႃႇလႄႈ လၢႆလၢႆဝဵင်းၼႆၶႃႈဢေႃႈ။ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၵေႃႈ ၸတ်းႁဵတ်းပၢင်ၵုမ်လူင်မိူၼ်ၵၼ် ၵူၺ်းၵႃႈဝႃႈ ဢမ်ႇၸႂ်ႉၶေႃႈၵႂၢမ်းဝၼ်းမိူင်းႁူမ်ႈတုမ် ၶဝ်ၵူၺ်းၸႂ်ႉတိုဝ်းၸိုဝ်ႈဝႃႈ ပၢင်ၵုမ်လူင် ပၢင်ၵုမ်လူင်မၢႆတွင်းဝၼ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ၶွပ်ႈၶူပ်ႇ 75 ပီၼႆသေ ၸတ်းၵႂႃႇတီႈၼိူဝ်ဢွၼ်ႊလၢႆႊၼႆၶႃႈ ဢၼ်ပႃးလၢႆလၢႆၸၢဝ်းၶိူဝ်း ၵူၺ်းၵႃႈဝႃႈ ဢမ်ႇႁၼ်ပႃးၽူႈတၢင်တူဝ်တႆး။ ၽွင်းမိူဝ်ႈၶဝ်တိုၵ်ႉပၢင်ၵုမ်ၵၼ်ယူႇၼၼ်ႉ ၾၢႆႇၼွၵ်ႈၼႆၵေႃႈ ၵူၼ်းမိူင်းဢၼ်ၵမ်ႉထႅမ်လူင်ပွင်ၸိုင်ႈ NUG ၶဝ် ဢွၵ်ႇမႃးၼႄၵၢင်ၸႂ်လၢႆလၢႆတီႈ လၢႆလၢႆဝဵင်း ႁူဝ်ၶေႃႈဢၼ်ၼႄၵၢင်ၸႂ် ၵွင်ႉၵၢႆႇၵၼ်တင်းပၢင်ၵုမ်လူင် NUG သေ တႅမ်ႈပၢႆႉႁွင်ႉသႅၼ်ႇ ဢၼ်မီးတီႈပွင်ႇဝႃႈ ယၢၼ်ႇႁၢၵ်ႈၵႂၢမ်းမၼ်ႈၵႅၼ်ႇပၢင်လူင် ႁတ်းႁၢၼ်ယၢင်ႈၸူးၾႅတ်ႇတရႄႇမိူင်းႁူမ်ႈတုမ် တိုၵ်းပႅတ်ႈဝႃႇတၸၢဝ်းၶိူဝ်းယႂ်ႇ တိုၵ်းပႅတ်ႈဝႃႇတၸၢဝ်းၶိူဝ်းယႂ်ႇ ၵေႃႇတင်ႈမိူင်းမႂ်ႇၾႅတ်ႇတရႄႇ ၸဵမ်ၸိူဝ်းၼႆႉ။ ၼႂ်းဝၼ်းၼၼ်ႉၶႃႈ လူင်ပွင်ၸိုင်ႈငဝ်ႈ ဢွၼ်ဢွၵ်ႇၶေႃႈပိုၼ်ၽၢဝ်ႇၶႃႈၼေႃႈ တေလႆႈဝႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ မိူဝ်ႈပူၼ်ႉမႃး 75 ပီ ထုင်ႉလိၼ်ပဵင်းမိူင်းမၢၼ်ႈ ၾႅတ်ႇတရႄႇမိူင်းတႆးၶႃႈၼေႃႈ ၾႅတ်ႇတရႄႇမိူင်းတႆး ဢိၵ်ႇလူၺ်ႈ ၽူႈတၢင်တူဝ်သၼ်လွႆၶၢင် ၽူႈတၢင်တူဝ်သၼ်လွႆၶျၢင်းၶဝ် လႆႈႁူမ်ႈၵၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆဝႃႈ တေဢဝ်လွတ်ႈလႅဝ်းၵွၼ်းၶေႃ တႂ်ႈမိုဝ်းဢိင်းၵလဵတ်ႈသေလႄႈ တေဢဝ်လၢႆးဢုပ်ႉပိူင်ႇၽွင်းငမ်းတီႇမူဝ်ႇၶရေႇသီႇသေ ယူႇၸွမ်းၵၼ်ၵႂႃႇ ႁူဝ်မႃၽဵင်ႇပဵင်းၵၼ် ဢၼ်ႁွင်ႉဝႃႈ လိၵ်ႈႁူမ်ႈမၢႆပၢင်လူင်။ ၵူၺ်းၵႃႈ လူင်ပွင်ၸိုင်ႈၵူႈသိုပ်ႇပၢၼ် ဢမ်ႇႁဵတ်းၸွမ်းၼင်ႇၶေႃႈမၼ်ႈၵႅၼ်ႇ ၸွမ်းၼင်ႇလိၵ်ႈႁူမ်ႈမၢႆ ပၢႆတီႉၺွပ်းသႂ်ႇၶွၵ်ႈ ၶႃႈႁႅမ်ၸၢဝ်းၶိူဝ်း ဢၼ်တုၵ်းယွၼ်းၾႅတ်ႇတရႄႇ ၸႂ်ႉတိုဝ်းပိူင်ဝႃႇတၸၢဝ်းၶိူဝ်းယႂ်ႇ ပိူင်ၸဝ်ႈဢမ်ႇၼၢတ်ႈသေ ၽွင်းငမ်းမႃးလႄႈ ဢမ်ႇပူၵ်းပွင်ဝၢၼ်ႈမိူင်းလႆႈ။ တပ်ႉသိုၵ်းသိမ်းဢမ်ႇၼၢတ်ႈ တၵ်းတေလႆႈဢဝ်ပုၼ်ႈၽွၼ်း လွင်ႈၶီႇၼိၵ်ႉတဵၵ်းတဵင် ၶႃႈႁႅမ်ၵူၼ်းမိူင်းၵူႈၸၢဝ်းၶိူဝ်း။ လွင်ႈဢၼ်လူင်ပွင်ၸိုင်ႈၵူႈသိုပ်ႇပၢၼ် ယႃႉပႅတ်ႈၵႂၢမ်းမၼ်ႈၵတိ လိၵ်ႈႁူမ်ႈမၢႆသေလႄႈ လူလၢႆတဵၵ်းတဵင်ပေႉၵိၼ်ၼိူဝ် ၸၢဝ်းၶိူဝ်းမႃးၸိူဝ်းၼၼ်ႉၵေႃႈ ယူႇတီႈၶွင်ႇသီႇ ယွၼ်းၼွမ်းၶႃႈ ယူႇတီႈၶွင်ႇသီႇၵိူဝ်းၵုမ် NUG ယွၼ်းၼွမ်းၼၵ်းၼၵ်းၼႃၼႃ တႃႇပိူင်ဢမ်ႇၼၢတ်ႈသိုၵ်းတေသုတ်းသဵင်ႈဝွတ်ႈဝၢႆးလႄႈ တႃႇတေလႆႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၸႅတ်ႈၸၢင်ႇၼၼ်ႉ NUG ပၼ်ၶေႃႈမၼ်ႈၵႅၼ်ႇဝႃႈ တေၶတ်းၸႂ်ႁဵတ်းသၢင်ႈၵႂႃႇ ဢမ်ႇသုတ်းဢမ်ႇႁူၼ် ဝႃႈၸိူင်ႉၼင်ႇၼႆၼႆၶႃႈ။ ဢမ်ႇသုတ်းဢမ်ႇႁူၼ်ၼႆဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼႃႇ ၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈမႃးတူၺ်းၸွမ်းၼင်ႇ ငဝ်းလၢႆးဝၢၼ်ႈမိူင်း တီႈမိူင်းႁူမ်ႈတုမ်ၼႆႉၶႃႈၼႃႇ ပေႃးဝႃႈႁဵတ်းၵႂႃႇၸွမ်းၼင်ႇ လိၵ်ႈႁူမ်ႈမၢႆပၢင်လူင်ၶႃႈၼေႃႈ ပဵၼ်ဝၢၼ်ႈမိူင်းၾႅတ်ႇတရႄႇ ဝႃႈသင်ဝႃႈၸိူင်ႉၼႆ ဢူဝ်ႈ ၶႂ်ႈဝႃႈတႄႉ ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းႁဝ်းၼႆႉ သမ်ႉပေႃးတေႁိူဝ်ႈႁိူင်းၶႃႈၼေႃႈ ႁိူဝ်ႈႁိူင်းၶိုၼ်ႈယႂ်ႇ ႁႄႉၵေႃႈ ယူႇၵၼ်ၼင်ႇၵတ်းၵတ်းယဵၼ်ယဵၼ်ယဝ်ႉၶႃႈၼေႃႈ ၼႃႇ။ မိူင်းႁူမ်ႈတုမ်ဢၼ်ဝႃႈၼႆႉၼႆႉ မၼ်းပဵၼ်မိူင်းတီႈဢၼ်ၶႅမ်ႉၵူႈမဵဝ်းၶႃႈ သၽႃႇဝၾိင်ႈတိုၼ်း ၼမ်ႉပၢင်ႇလၢႆႇၵေႃႈမီး မၢင်မိူင်းမိူင်းၼႆႉ မၼ်းမီးသဵၼ်ႈတၢင်းတီႈတေၵႂႃႇၸူးပၢင်ႇလၢႆႇၶႃႈလူး ဢမ်ႇၸႂ်ႈႁႃႉ။ မိူၼ်ၸိူင်ႉၼင်ႇတီႈၼႂ်းမိူင်းႁဝ်း မိူင်းႁူမ်ႈတုမ်ၼႆႉ ပၢင်ႇလၢႆႇၵေႃႈမီး လွႆၵေႃႈမီး မီးၵူႈမဵဝ်းၶႃႈၼေႃႈ မၼ်းမီးၵူႈမဵဝ်းႁဵတ်းၼႆၶႃႈ။ ၵူၺ်းၵႃႈဝႃႈ ၼၼ်ႉၼႃႇဝႃႈ ပေႃးဝႃႈႁဝ်းၶႃႈမႃးတူၺ်းၵေႃႈ မၼ်းၵေႃႈပဵၼ်ပၢႆးဝူၼ်ႉၶွင်ၽူႈၼမ်း ၽူႈမီးဢမ်းၼၢတ်ႈၶဝ်ၼၼ်ႉၶႃႈၼႃႇ ၶဝ် ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇပၼ်သုၼ်ႇလႆႈၽဵင်ႇပဵင်း မီးလွင်ႈၶီႇၼဵၵ်းတဵၵ်းတဵင်ၵၼ် ၸႂ်ႉဝႃႈတႃႉ ၵူၼ်းၶိူဝ်းယႂ်ႇ ဝႃႈသင်ဝႃႈၸိူင်ႉၼႆႁႄႉၵေႃႈ ပေႃးဝႃႈမႃးၵေႃႈ မၼ်းမီးလွင်ႈၽဵင်ႇပဵင်း ယဝ်ႉၵေႃႈ မီးလွင်ႈၶီႇၼဵၵ်းတဵၵ်းတဵင်ၵၼ် ႁဵတ်းၼႆႁႄႉၼႆ မၼ်းၵေႃႈႁဵတ်းႁႂ်ႈ ၵူၼ်းႁဝ်းၶႃႈၼႆႉၶႃႈၼႃႇ ၽႂ်သေဢမ်ႇဝႃႈ ပေႃးဝႃႈထုၵ်ႇၺႃးတဵၵ်းတဵင်ၼႆ မၼ်းၵေႃႈၶႂ်ႈမီးလွင်ႈတေႃႇသူႈမႃးၶိုၼ်း တႃႇသုၼ်ႇလႆႈတူဝ်ၸဝ်ႈၵဝ်ႇ ႁဵတ်းၼႆၼၼ်ႉၶႃႈၼႃႇ။ ဝၢၼ်ႈမိူင်းလႂ်သေဢမ်ႇဝႃႈ ပေႃးဝႃႈၽူႈၼမ်းဝၢၼ်ႈမိူင်းၶႃႈၼေႃႈ ပၼ်သုၼ်ႇလႆႈၽဵင်ႇပဵင်း ၵူႈၵေႃႉၵူႈၵူၼ်းၼႆၸိုင် မၼ်းဢမ်ႇမီးၽႂ်လႂ် တီႈၶႂ်ႈဢွၵ်ႇမႃးတေႃႇသူႈ တုၵ်ႉၶတုၵ်ႉယၢၵ်ႈယူႇၶႃႈလူးၼေႃႈ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉၼင်ႇ ၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၸိူဝ်းၼႆႉၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ တၢင်ႇဝၢၼ်ႈတၢင်ႇမိူင်းၼႆႉ ဢမ်ႇမီးၶိူဝ်းၵူၼ်းဝႃႈ ၸၢဝ်းၶိူဝ်းဝႃႈၼမ်ၶႃႈၼႃႇ၊ မၼ်းၵေႃႈမီးမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ပိူၼ်ႈဢုပ်ႉပိူင်ႇလူၺ်ႈလၢႆးပၼ်သုၼ်ႇလႆႈသုၼ်ႇပဵၼ် ၽဵင်ႇၽဵင်ႇပဵင်းပဵင်းၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးလွင်ႈလုၵ်ႉၽိုၼ်ႉဝႃႈႁင်ဝႃႈ ႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တီႈမိူင်းထႆးဝႃႈၸိူဝ်းၼႆႉၵေႃႈ ပိူၼ်ႈၵေႃႈမီးၸၢဝ်းၶိူဝ်းလၢႆလၢႆၸၢဝ်းၶိူဝ်းၶႃႈၼေႃႈ တီႈယူႇႁူမ်ႈႁွမ်းၸွမ်းၵၼ်ၼႆႉ ပဵၼ်ဝႆႉႁဵတ်းၼႆဢေႃႈၶႃႈ။ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်လႅၵ်ႈငိုၼ်းဢိတ်းၼိုင်ႈၼေႃႈ။ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈၼႃႇ။ မႃးတူၺ်းၶၼ်ၶမ်းဢိတ်းၼိုင်ႈ။ ၶၼ်ၶမ်းၵေႃႈ ဢမ်ႇလႆႈတူၺ်းႁိုင်ယဝ်ႉၼႆၶႃႈဢေႃႈ။ ပေႃးဝႃႈ 100,000 ပျႃးၼႆႉၶႃႈ တေလႅၵ်ႈလႆႈငိုၼ်းၶႄႇယူႇ 356 ၶႃႈၼေႃႈ၊ 356 ယွၼ်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ငိုၼ်းထႆးၶႃႈ။ ပေႃးဝႃႈ 100,000 ပျႃးၼႆၸိုင် တေလႅၵ်ႈလႆႈငိုၼ်းထႆးယူႇ 1,832 ၶႃႈ၊ 1,832 ဝၢတ်ႇ ဝႃႈၸိူင်ႉၼင်ႇၼႆၼႆဢေႃႈ။ ၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်းၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၶၼ်ၵႃႈႁိုဝ်ဢေႃႈၼႆၶႃႈၼေႃႈ။ ဝၼ်းတၢင်းႁၵ်ႉၵေႃႈ တေထိုင်မႃးယဝ်ႉ၊ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းတၢင်းႁၵ်ႉၼႆၶႃႈၼႃႇ။ ဝၼ်းတၢင်းႁၵ်ႉၼႆႉ မၢင်ၸိူဝ်းၵေႃႈ ႁၢင်ႈႁႅၼ်းၶူဝ်းတွၼ်ႈၵၼ်ဝႆႉဢေႃႈၶႃႈၼေႃႈ၊ တီႈတေၵႂႃႇတွၼ်ႈ ၵေႃႉႁၵ်ႉၵေႃႉပႅင်းၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းဢိတ်းၼိုင်ႈၶႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆႉ ဢွၼ်တၢင်းသုတ်းၼႆႉ မႃးတူၺ်းၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ၊ မိူင်းတႆးမိူင်းႁူမ်ႈတုမ် ၶၼ်ၶမ်းၵျၢပ်ႈၵွၼ်ႇၼႆၶႃႈ။ ဢေႃႈ 1 ၵျၢပ်ႈၼႆႉ ၵႃႈႁိုဝ် မၼ်းၶဝ်တေၽႄဝႆႉ တေပဵၼ်ၶမ်းတႅင်ႈၶႃႈၼေႃႈ။ ၶမ်းတႅင်ႈႁေ ပေႃးယဝ်ႉၵေႃႈ ၶမ်းႁၢင်ႈၶိူင်ႈႁေၼႆၶႃႈဢေႃႈ။ ဢေႃႈၶႃႈ ဢၼ်ဢပ်ႉတဵတ်ႉမိူဝ်ႈၼႆႉၼႆႉ ဢမ်ႇပႆႇၶိုၼ်ႈမႃးၶႃႈၼႆႉၼႃႇ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇႁၼ်ဢပ်ႉတဵတ်ႉၶိုၼ်ႈမႃးၶႃႈ။ ၵူၺ်းၵႃႈ ဢဝ်မႃးၶႃႈၼႃႇ ႁဝ်းၶႃႈတူၺ်းဢပ်ႉတဵတ်ႉ ၸဵမ်မိူဝ်ႈဝၼ်းထီႉ 11 ၶႃႈၼႆႉ မိူဝ်ႈၼႆႉ 13 ယဝ်ႉ ၶဝ်ၵေႃႈဢမ်ႇပႆႇဢပ်ႉတဵတ်ႉၶႃႈၼေႃႈ။ ပေႃးဝႃႈ 1 ၵျၢပ်ႈၶႃႈၼႃႇ ၶမ်းတႅင်ႈၶႃႈၼေႃႈ ဢၶွၵ်ႉသူၺ်ႇၼႆႉ 1,883,000 ၶႃႈ၊ 1,883,000 ၼႆႉဢေႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈသမ်ႉ 1,772,500 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶမ်းထႆးဢိတ်းၼိုင်ႈၶႃႈၼေႃႈ။ ၵႃႈၶၼ်ၶမ်းတီႈၼႂ်းမိူင်းထႆး 1 ဝၢတ်ႇၵႃႈႁိုဝ်ၼႆၶႃႈ။ ပေႃးဝႃႈ 1 ဝၢတ်ႇၼႆႉၶႃႈၼႃႇ ၶမ်းႁၢင်ႈၶိူင်ႈၼႆႉ 29,200 ၼႆၶႃႈ။ တေလႆႈဝႃႈ ပီၼႆႉ ၶၼ်ၶမ်းၶိုၼ်ႈၶႃႈၼေႃႈ ၶမ်းၵႃႈ ၼႃႇႁၢင်ႈ မိူဝ်ႈပီၵၢႆပူၼ်ႉမႃး ၶၢဝ်းၸိူဝ်းၼႆႉၼႆႉ 26,000 ၸိူင်ႉၼႆၵူၺ်းၶႃႈၼေႃႈ၊ 26,000 26,000 ပၢႆ ႁဵတ်းၼႆဢေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပဵၼ် 29,000 ၶႃႈၼႃႇ။ ပေႃးပဵၼ်ၶမ်းႁၢင်ႈၶိူင်ႈၼႆႉ 29,200၊ ပေႃးပဵၼ်ၶမ်းတႅင်ႈသမ်ႉ 28,700 ၼႆၶႃႈဢေႃႈ။ ၶႃႈ ၼႆႉၵေႃႈ ပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။